မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 19 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းပုတ်ႉ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈၼေႃႈ။ တွၼ်ႈထီႉၼိုင်ႈၶႃႈ ၸၢႆးၽေႃးၵႃႉ တၢင်ႇၵူၼ်းႁဵတ်းၵၢၼ် တေၸူဝ်းၵၼ်ၵႂႃႇပၢတ်ႇၶဝ်ႈၼႆၼေႃႈ။ ထုၵ်ႇၺႃးၽူႈမီးပုၼ်ႈၽွၼ်းၶဝ် ထတ်းႁၼ်ႁဵဝ်ႇၵေႃႈ ၺွပ်းၼႆၶႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈ ဢၼ်ၼႆႉၵေႃႈ ၶၢႆၶဝ်ႈမုၼ်းရူဝ်ႇတီႇၼႆၼေႃႈ ၼႆႉၵေႃႈ ၺႃးထတ်းၺႃးၺွပ်းၼႆၶႃႈ။ ထႅင်ႈတွၼ်ႈၼိုင်ႈသမ်ႉ ဢၼ်ၼႆႉပဵၼ်ၵူၼ်းလွမ်ၶဝ်ႈမိူင်းၶႃႈၼႃႇ ၵေႃႈၺႃးၺွပ်းဝႃႈၼႆၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 11 ပီ 2025 ၶၢဝ်းယၢမ်းၵၢင်ၼႂ် 7 မူင်းၶိုင်ႈ မိူဝ်ႈၽွင်းတီႈၽူႈမီးပုၼ်ႈၽွၼ်းၶဝ် ဢဝ်ႁူမ်ႇလူမ်ႈယူႇတီႈၼိူဝ် သဵၼ်ႈတၢင်းသၢႆတၢင်းၶႃႈၼေႃႈ တီႈသဵၼ်ႈတၢင်းလူင် မၢႆ 106 ၸႄႈဝဵင်းလီႉ ၸႄႈတွၼ်ႈလမ်းပုၼ်းၼၼ်ႉ လႆႈႁူပ်ႉထူပ်းႁၼ်ၵႃးလမ်းၼိုင်ႈ လုၵ်ႉတီႈဝဵင်းၵဵင်းမႂ်ႇ တၢင်ႇပႃးတင်းၵူၼ်းသေၵေႃႈ တေၵႂႃႇတၢင်းလမ်းပုၼ်း ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ယွၼ်းထတ်းတူၺ်းသေ လႆႈႁူႉဝႃႈ ၵူၼ်းႁေႃႈၵႃးၼၼ်ႉပဵၼ် ၸၢႆးၽေႃးၵႃႉ ဢႃႇယုလႆႈ 45 ပီ ႁဵတ်းၼႆၼေႃႈ။ ႁဵဝ်းလႄႈ ၵူၼ်းဢၼ်ၶီႇမႃးၸွမ်းၼၼ်ႉၵေႃႈ ပဵၼ်ႁႅင်းၵၢၼ်ၼၼ်ႉၼႃႇၼႄႇ လုၵ်ႉတီႈၵဵင်းမႂ်ႇသေ တေၵႂႃႇႁပ်ႉၸၢင်ႈပၢတ်ႇၶဝ်ႈ ၼႂ်းပိုၼ်ႉတီႈ ၸႄႈတွၼ်ႈလမ်းပုၼ်းၼႆၶႃႈ။ လႆႈတွင်ႈလႆႈထၢမ်သေၵေႃႈ လႆႈႁူႉဝႃႈ ၵူၼ်းတီႈဢၼ်ၶီႇမႃးၸွမ်းၸၢႆးၽေႃးၵႃႉၼၼ်ႉၼႃႇ ဢမ်ႇမီးဝတ်းဢမ်ႇမီးဝႂ် ဢီႈသင်မႃးၼႄ ၽူႈမီးပုၼ်ႈၽွၼ်းၶဝ် ႁဵတ်းၼႆၶႃႈဢေႃႈ။ ၶႃႈ ႁဵတ်းၼႆႁဵဝ်းလႄႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸင်ႇဝႃႈ ၸၢႆးၽေႃးၵႃႉၼႆႉ တၢင်ႇၵူၼ်းဢမ်ႇမီးဝတ်းဢမ်ႇမီးဝႂ် ႁဵတ်းၼႆၼၼ်ႉၼႃႇ။ ၵမ်းၼႆႉၵေႃႈ လႆႈတွင်ႈလႆႈထၢမ်ႁႅင်းၵၢၼ်ၶႃႈ ၵေႃႈယွမ်းႁပ်ႉဝႃႈ ပဵၼ်ၵူၼ်းလုၵ်ႉမႃးတီႈမိူင်းႁူမ်ႈတုမ်မျၢၼ်ႇမႃႇ ၶဝ်ႈမႃးတၢင်းမႄႈသၢႆ ၸႄႈတွၼ်ႈၵဵင်းႁၢႆး မႃးတၢင်းသဵၼ်ႈတၢင်းသၽႃႇဝ ၶဝ်ႈမႃးမိူဝ်ႈၽွင်းလိူၼ်ထူၼ်ႈ 9 ပီ 2025 တီႈပူၼ်ႉမႃးၼၼ်ႉၼႆၶႃႈဢေႃႈ။ မႃးႁဵတ်းၵၢၼ်တီႈၵဵင်းမႂ်ႇၼၼ်ႉၶႃႈၼႃႇၼႆ။ ႁဵတ်းလႄႈ ၼႂ်းဝၼ်းၼၼ်ႉၵေႃႈ ၶဝ်တေၵႂႃႇႁပ်ႉၸၢင်ႈပၢတ်ႇၶဝ်ႈတီႈလမ်းပုၼ်း ႁဵတ်းၼႆဝႃႈၼႆ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸင်ႇလႆႈဢဝ်တူဝ်ၸိူဝ်းၶဝ်ၼႆႉၼေႃႈ သူင်ႇၵႂႃႇ ၼႆၶႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇလမ်းပုၼ်းတၢင်ႇဝႆႉၼႆၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းပႆႇမီးဝတ်းဝႂ်ၶႃႈၼေႃႈ ပေႃးဝႃႈတေၵႂႃႇလႂ်မႃးလႂ်ၵေႃႈ ႁႂ်ႈတိူဝ်းၸၢင်ႈလႆႈၾၢင်ႉသတိၵၼ်ၼႆၶႃႈၼႃႇ။ ၼင်ႇႁိုဝ်ပီႈၼွင်ႉၶႃႈ တေၸၢင်ႈလႆႈၾၢင်ႉၵၼ်ၼၼ်ႉၵေႃႈ ၸွႆႈၵၼ်ၽႄႈသျႄးၵႂႃႇသေၵမ်းၶႃႈ။ မၢင်ၵေႃႉၵေႃႈ တေဝူၼ်ႉဝႃႈ ႁဝ်းတေၵႂႃႇပၢတ်ႇၶဝ်ႈတီႈၼၼ်ႈတီႈၼၼ်ႈၵူၺ်း ၵဵင်းမႂ်ႇၵႂႃႇလမ်းပုၼ်းၵေႃႈ မၼ်းၵေႃႈဢမ်ႇၸႂ်ႈလႆႈဝႃႈၵႆဢႁႄၵႃႈႁိုဝ်ၼႆၶႃႈၼေႃႈ။ မၢင်ၵေႃႉတေဝူၼ်ႉႁဵတ်းၼႆၶႃႈၼႃႇ။ ၸိူဝ်းၶဝ်တႄႉၵေႃႈ ၺႃးၵႂႃႇယဝ်ႉဝႃႈၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉလႄႈ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉၵေႃႈ ၵူၼ်းၶၢႆၶဝ်ႈမုၼ်းၼႆၶႃႈၼႆႉၼႃႇ ပဵၼ်တီႈလမ်းပုၼ်းၵူၺ်းၵေႃႈၶႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 11 ပီ 2025 ၶၢဝ်းယၢမ်းႁူဝ်ၶမ်ႈၼေႃႈ မွၵ်ႈ 4 မူင်းၼႆႉ ႁူင်းပလိၵ်ႈမိူင်းၸီႉၶႃႈ လႆႈႁူမ်ႈၵၼ် လူင်းပိုၼ်ႉတီႈၵူတ်ႇထတ်းဢဝ်ႁူမ်ႇလူမ်ႈ ႁဵတ်းၸိူင်ႉၼႆ ၵေႃႈလႆႈၵႂႃႇႁူပ်ႉထူပ်းႁၼ် ၽူႈၸၢႆးၵေႃႉၼိုင်ႈ ႁေႃႈတင်းလူတ်ႉၶိူင်ႈသေ ၶၢႆၶဝ်ႈမုၼ်းရူဝ်ႇတီႇ ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈ။ ၽူႈၸၢႆးၼႆႉတႄႉၵေႃႈ ၶၢႆယူႇၸွမ်းၸိူဝ်းသဵၼ်ႈတၢင်းသၢႆ ဝၢၼ်ႈရွင်သၢဝ်း ဝၢၼ်ႈၼွင်ဝူဝ်း မူႇထီႉ 2 ဢိူင်ႇပႃႇသၢၵ်ႇ ၸႄႈဝဵင်းမိူင်း ၸႄႈတွၼ်ႈလမ်းပုၼ်းၼႆၶႃႈဢေႃႈ။ ၾၢင်ႁၢင်ႈမၼ်းၸၢႆးၵေႃႈ ပႅၵ်ႇပႅၵ်ႇပိူင်ပိူင်ဝႆႉ ႁဵတ်းၼႆႁေလႄႈ ၵမ်းၼၼ်ႉ ၽူႈမီးပုၼ်ႈၽွၼ်းၶဝ်ၵေႃႈ ၸင်ႇလႆႈယွၼ်းထတ်းယွၼ်းထၢမ် ယွၼ်းတူၺ်းဝတ်းၼၼ်ႉၶႃႈၼႃႇၼႆ။ ၽိူဝ်ႇထၢမ်ၵႂႃႇထၢမ်မႃး လႆႈႁူႉဝႃႈ ဢမ်ႇမီးဝတ်းမီးဝႂ်သင်မႃးၼႄၼႆၶႃႈ။ လႆႈတွင်ႈလႆႈထၢမ်ႁေၵေႃႈ ၽူႈၸၢႆးၵေႃႉၼၼ်ႉၵေႃႈ ယွမ်းႁပ်ႉဝႃႈ ပဵၼ်ၵူၼ်းလၵ်ႉလွမ်ၶဝ်ႈမိူင်း ႁေလႄႈ မႃးႁဵတ်းၵၢၼ်ၶၢႆၶဝ်ႈမုၼ်း ၶၢႆရူဝ်ႇတီႇၼႆႉ ၸိူင်ႉၼႆ။ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ်ၼႆႉ သူင်ႇၵႂႃႇတီႈႁူင်းပလိၵ်ႈသေလႄႈ ပိူဝ်ႈတႃႇတေၶပ်းၶိုင်ပၼ်တူတ်ႈတၢမ်ႇၵႂႃႇ ဝႃႈၼင်ႇၼႆၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လၢတ်ႈဝႃႈ ၸွမ်းၼင်ႇမၢႆမီႈဝၢၼ်ႈမိူင်း မီးဝႆႉ တွၼ်ႈတႃႇပီႈၼွင်ႉၼွင်ႉႁႅင်းၵၢၼ် သၢမ်ၸိူဝ်ႉၸၢတ်ႈ မိူၼ်ၼင်ႇ မျၢၼ်ႇမႃႇ လၢဝ်း ၶႅမ်ႇပူဝ်းတီးယႃးၼႆႉ မီးသုၼ်ႇလႆႈႁဵတ်းၵၢၼ်ၼႆႉ တေပဵၼ်ၵၢၼ်ၵမ်ႇမၵွၼ်းလႄႈ ၵၢၼ်မႄႈဝၢၼ်ႈၵႃႈၼၼ်ႉၵူၺ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈဢိင်ဢွၵ်ႇမႃးတီႈ CM Plus တၢင်ႇဝႆႉဝႃႈၸိူင်ႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈသမ်ႉမႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈၼေႃႈ။ ဢၼ်ၼႆႉၵေႃႈ ၵူၼ်းလွမ်ၶဝ်ႈမိူင်း ႁဵတ်းၼႆဝႃႈၼႆၼႃႇ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ထတ်းႁၼ် 10 ၵေႃႉပၢႆၶႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 11 ပီ 2025 ၼႆႉ ၽူႈမီးပုၼ်ႈၽွၼ်းၾၢႆႇထတ်းၵူၼ်းၶဝ်ႈဢွၵ်ႇမိူင်း လဝၵ တီႈၸႄႈတွၼ်ႈၽူးၵဵတ်ႉၶႃႈ လႆႈႁူမ်ႈၵၼ် တင်းၾၢႆႇၵဵဝ်ႇၶွင်ႈလႄႈ ၸိူင်ႉၼႆၶႃႈၼေႃႈ ၵေႃႈလႆႈ ၵူတ်ႇထတ်းဢဝ်ႁူမ်ႇလူမ်ႈ ၼႂ်းပိုၼ်ႉတီႈႁဵတ်းၼႆဢေႃႈ။ ဝၢႆးလင်သေ လႆႈသိုပ်ႇႁူႉမႃးဝႃႈ တေမီးလွင်ႈတေႃႉႁႅင်းၵၼ် မီးဝၼ်းမီးဝႆႉၼႆ ၶဝ်ႈမႃးတီႈၼႂ်းၸႄႈတွၼ်ႈၽူးၵဵတ်ႉ ႁဵတ်းၸိူင်ႉၼႆႁႄလႄႈၶႃႈ။ မိူဝ်ႈၽွင်းၼင်ႇၼၼ်ၼႆႉ မိူဝ်ႈၽွင်းတီႈၽူႈမီးပုၼ်ႈၽွၼ်းၶဝ် ဢဝ်ႁူမ်ႇလူမ်ႈယူႇၼၼ်ႉၼႆၵေႃႈ လႆႈႁူပ်ႉထူပ်းႁၼ်ၵႃးဢၼ်လီထၢင်ႇထိူမ် လမ်းၼိုင်ႈမႃးၶႃႈ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ယွၼ်းၵူတ်ႇထတ်းတူၺ်းၸိူင်ႉၼႆၶႃႈၼႃႇ ၵေႃႈလႆႈႁူပ်ႉထူပ်းႁၼ်ၵူၼ်းႁေႃႈမၼ်းၼႆႉၵေႃႈ မီးၾၢင်ႁၢင်ႈတီႈပႅၵ်ႇပႅၵ်ႇပိူင်ပိူင်ဝႆႉႁဵတ်းၼႆၼေႃႈ။ ၽိူဝ်ႇဝႃႈထတ်းတူၺ်း ဢၼ်ၼႂ်းလူတ်ႉၼႂ်းၵႃး တၢင်းလင်ဝႃႈသင်ဝႃႈ ႁဵတ်းၸိူင်ႉၼႆၼႃႇ ၵေႃႈလႆႈႁူပ်ႉထူပ်းႁၼ် ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉ ၼမ်ထိုင် 10 ၵေႃႉၼႆၶႃႈ။ ဢမ်ႇမီးဝတ်း ဢမ်ႇမီးဝႆႁင်ႁေမဵဝ်းႁဵတ်းၼႆၶႃႈၼေႃႈ။ ၵမ်းၼၼ်ႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ႁူပ်ႉထူပ်းႁၼ် ၵႃးထႅင်ႈလမ်းၼိုင်ႈၶႃႈ။ ဢၼ်ၼႆႉၵေႃႈ ၵိုတ်းဝႆႉယူႇတီႈႁိမ်းႁွမ်းၼၼ်ႉႁဵတ်းၼႆ ၽိူဝ်ႇဝႃႈထတ်းတူၺ်းယဝ်ႉၼႆၵေႃႈ ႁူပ်ႉထူပ်းႁၼ် ႁႅင်းၵၢၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇထႅင်ႈၵဝ်ႈၵေႃႉၶႃႈ။ ႁူမ်ႈတင်းသဵင်ႈတင်းမူတ်း ဢၼ်လႆႈထတ်းထူပ်းႁၼ်ၵေႃႈ ပဵၼ်ၵႂႃႇယူႇ 19 ၵေႃႉႁဵတ်းၼႆၶႃႈဢေႃႈ။ ၸိူဝ်းၶဝ်ၼႆႉတႄႉၵေႃႈ တွင်ႉမႆႈၶဝ်ႈၼႃႇယဝ်ႉ မိူၼ်ႁၢင်ႈဝႃႈ ဢမ်ႇလႆႈၵိၼ်ၶဝ်ႈမႃးႁိုင်ႁဵတ်းၼႆၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸင်ႇလႆႈၸွႆႈထႅမ် မိူၼ်ၼင်ႇပိူင်ၵူၼ်းတေႃႇၵူၼ်း တူၺ်းထိုင်ၵၼ် ႁဵဝ်ၵေႃႈ လႆႈတွင်ႈလႆႈထၢမ်ဝႃႈ ၸွင်ႇမီးဝတ်း ၸွင်ႇမီးဝႆဝႃႈ သင်သင်ဝႃႈ ႁဵတ်းၼႆၼႃႇ။ ၽိူဝ်ႇဝႃႈလႆႈတွင်ႈလႆႈထၢမ်ယဝ်ႉၼႆၵေႃႈ လႆႈႁူႉဝႃႈ လူတ်ႉၵႃးတင်းသွင်လမ်းၼႆႉၶႃႈၼႃႇ လုၵ်ႉမႃးတီႈၸႄႈတွၼ်ႈၶျူၼ်းပူႇရီႇ ပိူဝ်ႈတႃႇတေတၢင်ႇႁႅင်းၵၢၼ်ၼႆႉ ၶဝ်ႈၵႂႃႇႁဵတ်းၵၢၼ်တီႈၽူးၵဵတ်ႉႁဵတ်းၼႆၶႃႈဢေႃႈ။ ဢေႃႈၶႃႈ ၵဵဝ်ႇလူၺ်ႈလွင်ႈဝႃႈ ႁႅင်းၵၢၼ်ၼႆႉ ၶဝ်သမ်ႉႁိုဝ်လႄႈ ၶဝ်ႈမိူင်း လွင်ႈတၢင်းႁူဝ်ယဝ်ႉယဝ်ႉ မၼ်းပဵၼ်ႁိုဝ်ၼႆၼၼ်ႉ ၽူႈမီးပုၼ်ႈၽွၼ်းၶဝ် တေသိုပ်ႇထတ်းထႅင်ႈႁဵတ်းၼႆၶႃႈၼႃႇ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တၢင်းၽိတ်းဝႃႈလူၺ်ႈ ပီႈၼွင်ႉၵူၼ်းထႆး ႁူမ်ႈသၢမ်ၵေႃႉၶႃႈ ၼႂ်းတၢင်းၽိတ်းတီႈဝႃႈ ပၼ်လွင်ႈၸွႆႈထႅမ် ၶပ်းၶိုင်ပၼ် တီႈယူႇတေႃႉတၢင်ႇႁႅင်းၵၢၼ် ဢၼ်ဢမ်ႇၸွမ်းမၢႆမီႈဝႃႈသင်ဝႃႈ ၸိူဝ်းၼႆႉၼႆၶႃႈ။ လႄႈ ၺွပ်းတင်းႁႅင်းၵၢၼ်တင်း 19 ၵေႃႉၼႆႉ သူင်ႇၵႂႃႇတီႈႁူင်းပလိၵ်ႈၶႃႈၼေႃႈ ၺႃးဢဝ်တၢင်းၽိတ်းဝႃႈလူၺ်ႈလွင်ႈလွမ်ၶဝ်ႈမိူင်း လူၺ်ႈတီႈဢမ်ႇလႆႈႁပ်ႉၶႂၢင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၼေႃႈၶႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈတေႁၼ်လႆႈဝႃႈ ၽူႈမီးပုၼ်ႈၽွၼ်းၶဝ် ပိူၼ်ႈၵေႃႈထတ်းႁႅင်းၶႃႈၼႃႇ ၵေႃႈၶႂ်ႈတိုၵ်းသူၼ်းႁႂ်ႈပီႈပီႈၼွင်ႉၼွင်ႉႁဝ်းၶႃႈ ထွမ်ႇၶၢဝ်ႇထွမ်ႇငၢဝ်းၵၼ် ၽွင်ႈႁဵတ်းၸိူင်ႉၼႆၶႃႈၼေႃႈ။ ဝၼ်းၼိုင်ႈလႄႈဝၼ်းၼိုင်ႈ မိူဝ်ႈၼိုင်ႈလႄႈမိူဝ်ႈၼိုင်ႈၼႆႉ မၼ်းၼႆႉၵေႃႈမီးလွင်ႈပဵၼ်ပၢႆးလႅၵ်ႈလၢႆႈ ဝႃႈသင်ဝႃႈႁဵတ်းၸိူင်ႉၼႆ မႃးယူႇၶိူဝ်းယႂ်ႇႁဵတ်းၼႆၼေႃႈ။ ၵမ်းၼၼ်ႉလႄႈ ပီႈၼွင်ႉၶႃႈ တေၵႂႃႇတႂ်ႈၵႂႃႇၼိူဝ် ၵႂႃႇတၢင်းလႂ်သေဢမ်ႇဝႃႈၼႆၵေႃႈ ႁႂ်ႈတိူဝ်းသတိၵၼ်ၼႆၶႃႈၼေႃႈ။ လွင်ႈဝတ်းဝႆႉမႂ်ႇတႄႉၵေႃႈ တေႃႇထိုင်မိူဝ်ႈၼႆႉၼႆႉ တိုၵ်ႉယဵၼ်ဝႆႉယူႇသီႇသီႇၶႃႈ။ ပေႃးဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ်ၼႆ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈ ၵမ်းလဵဝ်ယူႇယဝ်ႉၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၶႃႈၼႃႈ။ မႂ်ႇသုင်ၶႃႈ။